ၾႆးၾႃႉဢမ်ႇမႃး မႄႈဝႃႈ ႁႂ်ႈဢုၼ်ႇၼမ်ႉဢၢပ်ႇဝႆႉၵၢင်ၶမ်ႈ တႃႇႁႂ်ႈဢုၼ်ႇ ႁႂ်ႈဢၢပ်ႇၼႆၶႃႈဝႃႈၼႆ။ ယွၼ်းတူမ်ႈဢဝ်ၼႆၵေႃႈဢမ်ႇလႆႈ ႁႂ်ႈဢၢပ်ႇၼမ်ႉဢုၼ်ႇလႅတ်ႇၼႆၶႃႈ။ တေႁဵတ်းၼႄၼမ်ႉဢုၼ်ႇလႅတ်ႇတီႈဝၢၼ်ႈႁဝ်း ယွၼ်ႉပိူဝ်ႈဝႃႈ ၾႆးၾႃႉဢမ်ႇမႃး ၾႆးၾႃႉမွတ်ႇတိၵ်းတိၵ်းလႄႈၼႆ ၸႄႈၼမ်ႉဢုၼ်ႇဢၢပ်ႇၵေႃႈဢမ်ႇၸၢင်ႈၶႃႈၼႃႇ။ ၵွပ်ႈၼႆ တေမႃးႁဵတ်းၼမ်ႉဢုၼ်ႇလႅတ်ႇၼႆၶႃႈ။ ၵႂႃႇတူၺ်းလွၵ်းလၢႆးၶႃႈ မႄႈႁႂ်ႈႁဵတ်း ၵေႃႈမႃးဢဝ်ၼမ်ႉတီႈၼႂ်းယွင်ၶႃႈ ၵွၼ်ႇသႂ်ႇတီႈၼႂ်းပုင်း ထွၵ်ႇသႂ်ႇၼႂ်းပုင်းႁႂ်ႈတဵမ်။ ၼမ်ႉတဵမ်ယဝ်ႉၵေႃႈ တိဝ်ႈမႃးႁႂ်ႈၵေႃႈ တေမႃးသႂ်ႇၼႂ်းပုင်း ၼႂ်းမေႃႈႁႂ်ႈဢွမ်ႇလႅတ်ႇဝႆႉၼႆၶႃႈဝႃႈၼႆ။ မႃးသႂ်ႇၼႂ်းပုင်းဝႆႉၶႃႈၼႆႉ ၼႂ်းမေႃႈ သႂ်ႇႁႂ်ႈမၼ်းတဵမ် ႁႂ်ႈၵေႃႈႁူမ်ႇၽႃဝႆႉ တၢၵ်ႇလႅတ်ႇဝႆႉတင်းဝၼ်းၼႆၶႃႈဝႃႈၼႆ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆး ဢုၼ်ႇၼမ်ႉဢုၼ်ႇလႅတ်ႇၼႆၶႃႈၼႆႉ။ ဢဝ်မေႃႈတမ်းမႃးတီႈၼႆႈ ပုင်းလႆႈမီးတီႈၼိူဝ် ဢၼ်ၵႄႈၼမ်ႉမႃးႁႅင်းလႆႈၼႆႉ ၼမ်ႉၵေႃႈဢမ်ႇၶိုၼ်ႈတီႈၼိူဝ် ႁႂ်ႈၵေႃႈလႆႈတေႃႉဢဝ်တီႈတႂ်ႈ ႁႂ်ႈၵေႃႈဢုၼ်ႇတီႈတႂ်ႈဢဝ် ၸိူင်ႉၼႆၶႃႈၼႆႉ။ လွၵ်းလၢႆးမၼ်းတႄႉ လွင်ႈယူႇလွင်ႈၵိၼ်တီႈဝၢၼ်ႈႁဝ်း။